မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈလႆႈလဵပ်ႈႁဵၼ်းၵႂႃႇ လွၵ်းလၢႆးဢၢၼ်ႇသရႃႉမၼ်းၼႆၶႃႈၼေႃႈ။ သရႃႉ 32 တူဝ်ၼၼ်ႉၶႃႈၼေႃႈ၊ သရႃႉထႆးၼႆၶႃႈၼေႃႈ၊ 32 တူဝ်ၼႆၶႃႈ။ မႃးၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၽိုၵ်းလဵပ်ႈႁဵၼ်းၵႂႃႇ လွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ၊ ဝႃႈႁဝ်းၶႃႈတေလႆႈတႅမ်ႈၸိူင်ႉႁိုဝ်ၼၼ်ႉၶႃႈၼေႃႈ၊ ႁႂ်ႈမၼ်းပေႃးႁူႉၵႂႃႇၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်း တူဝ်မႄႈလိၵ်ႈမၼ်း သရႃႉမၼ်းယဝ်ႉၵႂႃႇယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ႁဝ်းၶႃႈတေမႃး ၸင်ႇၵွႆႈမႃးတူၼ်းသဵင်မၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ဝၼ်ႇၼယုၵ်ႉၼႆၶႃႈ။ ဝၼ်ႇၼယုၵ်ႉတႄႉ ဢမ်ႇပေႃးၼမ်ၼႆၶႃႈ မီးႁႃႈတူဝ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းလွၵ်းလၢႆး တႅမ်ႈတူဝ်မႄႈလိၵ်ႈသရႃႉမၼ်းၼႆၶႃႈၼေႃႈ၊ တႃႇ 32 တူဝ်ၼႆႉ ၼႆၶႃႈ။ တီႈႁဝ်းၶႃႈမႃးႁဵၼ်းၽႃႇသႃႇထႆးၸွမ်းၵၼ်ၼႆၶႃႈၼေႃႈ။ သရႃႉဢႃၼႆႉ ႁဝ်းၶႃႈတေလႆႈတႅမ်ႈၸိူင်ႉၼႆၶႃႈၼေႃႈ။ မၼ်းၵေႃႈတေဢမ်ႇပေႃးႁၢင်ႈလီၶႃႈၼေႃႈ။ ၶႃႈၸႂ်ႉၶွမ်း ၸႂ်ႉမဝ်းတႅမ်ႈဢဝ်ၼႆၶႃႈၼေႃႈ၊ တႅမ်ႈၼႂ်းၶွမ်းၼႆၶႃႈ။ ဢၼ်ၼႆႉၶဝ်ဝႃႈ သရႃႉဢႃၼႆၶႃႈၼေႃႈ၊ တူဝ်ၼႆႉၶႃႈၼေႃႈ။ သရႃႉဢႃၼႆၵေႃႈ ၶႃႈတေလႆႈတႅမ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢႃၼႆၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်တၢင်တူဝ် တူဝ်မႄႈလိၵ်ႈၼၼ်ႉၶႃႈၼေႃႈ။ ႁဝ်းဢဝ်ယၢင်ႇမႃးသႂ်ႇၵေႃႈ ပဵၼ်ဢၼ်ၼၼ်ႉၼႆၶႃႈၼေႃႈ၊ သဵင်ဢွၵ်ႇၵႂႃႇဢၼ်ၼၼ်ႉၶႃႈၼေႃႈ။ ပုၵ်ႇတႅၵ်ႈမၼ်းဝႃႈ ႁဝ်းၶႃႈဢဝ်တူဝ်ဢေႃးဢၢင်ႇမႃးသႂ်ႇၶႃႈၼေႃႈ။ ဢေႃးဢၢင်ႇမႃးသႂ်ႇၸိူင်ႉၼႆ ယဝ်ႉၵေႃႈ ဢဝ်သရႃႉဢႃ တူဝ်ၼႆႉၶႃႈၼေႃႈ၊ တူဝ်ၼႆႉမႃးသႂ်ႇတူဝ်ၼႆႉၶႃႈၼေႃႈ။ မႃးသႂ်ႇၼႆၵေႃႈ ႁွင်ႉဝႃႈ ဢႃ ၼႆၶႃႈၼေႃႈ။ ဢႃၵေႃႈပဵၼ် ဢႃႁဝ်း ၼၼ်ႉၶႃႈၼေႃႈ။ ဢႃႁဝ်းပဵၼ်ၼွင်ႉၽၢႆႇပေႃႈ ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ သရႃႉဢႃ ယဝ်ႉၵေႃႈ ယဝ်ႉၵေႃႈ ၵမ်းၼႆႉ သရႃႉဢီ ၼႆၶႃႈၼေႃႈ။ သရႃႉဢီၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၶိတ်ႇမႃးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢီ ၼႆၶႃႈၼေႃႈ။ သရႃႉဢီ ၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ မၼ်းတေဢမ်ႇပေႃးၶႅမ်ႉႁၢင်ႈလီ မၼ်းၼင်ႇ ႁဝ်းၶႃႈတႅမ်ႈၼႂ်းပပ်ႉလိၵ်ႈၼႆၶႃႈ။ ၶိုၼ်ႈၵႂႃႇၸိူင်ႉၼႆၶႃႈၼေႃႈ။ ၼႆႉပဵၼ် သရႃႉဢီ ၼႆၶႃႈၼေႃႈ။ သရႃႉဢိုၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈယဝ်ႉၵေႃႈ ၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ မႃးသႂ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢို ၼႆၶႃႈၼေႃႈ။ သရႃႉဢိုၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈၶူင်ႇၶိုၼ်ႈ ယဝ်ႉၵေႃႈ ၶိတ်ႇၶိုၼ်ႈ ယဝ်ႉၵေႃႈ ၶိတ်ႇၶိုၼ်ႈ ၸိူင်ႉၼႆၶႃႈ။ တေမီးၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢို ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ၵႂႃႇႁၼ် ပိူၼ်ႈတေတႅမ်ႈၼႂ်းပပ်ႉလိၵ်ႈၼၼ်ႉၶႃႈၼႃႇ၊ ပိူၼ်ႈဢဝ်ၶွမ်ႇပိဝ်ႇတိူဝ်ႇၼၼ်ႉၶႃႈၼေႃႈ ပေႃႉဝႆႉၼၼ်ႉၶႃႈၼေႃႈ၊ တႅမ်ႈဝႆႉ ပေႃႉဝႆႉၼၼ်ႉ တေႁၼ် တေပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေဢွၵ်ႇမႃးၸိူင်ႉၼႆၶႃႈ။ ပေႃးပီႈၼွင်ႉၶႃႈ ၵႂႃႇႁၼ်ၸိူင်ႉၼႆၶႃႈၼေႃႈ၊ ႁၼ်ၸိူင်ႉၼႆၵေႃႈယဝ်ႉ ႁၼ်ၸိူင်ႉၼႆၵေႃႈယဝ်ႉၶႃႈၼေႃႈ။ ပဵၼ်သရႃႉဢို တင်းသွင်တူဝ်ၼႆၶႃႈၼေႃႈ။ ယဝ်ႉၶႃႈၼေႃႈ ပဵၼ်သရႃႉဢို ၼႆၶႃႈၼေႃႈ။ ပေႃးတႅမ်ႈတႄႉ ႁဝ်းၵႂႃႇတႅမ်ႈၸိူင်ႉၼႆၶႃႈၼေႃႈ။ ႁဝ်းၵႂႃႇတႅမ်ႈၸိူင်ႉၼႆၶႃႈၼေႃႈ။ ၸိူင်ႉၼင်ႇၶႃႈတႅမ်ႈၼႆႉၵေႃႈ မိူဝ်ႈၵႆႈၼၼ်ႉၶႃႈၼေႃႈ။ ႁဵတ်းၼႆၵေႃႈ မႃးႁဵတ်းၼႆ ယဝ်ႉၵေႃႈ ၶိတ်ႇၶိုၼ်ႈ ယဝ်ႉၵေႃႈ ၶိတ်ႇၶိုၼ်ႈၸိူင်ႉၼႆၶႃႈၼေႃႈ။ တႅမ်ႈၸိူင်ႉၼႆၵူၺ်းၶႃႈ။ ဢၼ်ၼႆႉၵေႃႈ ပဵၼ်သရႃႉဢို ၼႆၶႃႈၼေႃႈ။ သရႃႉဢို ယဝ်ႉၵေႃႈ ၵမ်းၼႆႉမႃး သရႃႉဢု ၼႆၶႃႈၼေႃႈ။ သရႃႉဢုၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉပဵၼ်သရႃႉဢု ၼႆၶႃႈၼေႃႈ။ သရႃႉဢု ၼႆႉၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သဵင်ယၢဝ်းၶႃႈၼေႃႈ။ မိူၼ်တိုတ်းသွင်သဵၼ်ႈၼၼ်ႉၶႃႈၼေႃႈ၊ ၵူၺ်းၵႃႈဝႃႈ ၸပ်းၵၼ်ၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ သရႃႉဢု ၼႆၶႃႈ။ သရႃႉဢု ယဝ်ႉၵေႃႈ ၵမ်းၼႆႉၵေႃႈ သရႃႉဢေ ၼႆၶႃႈၼေႃႈ။ သရႃႉဢေၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ တေလႆႈမီးပႃးၼႆၼႆၶႃႈၼေႃႈ။ ၵွပ်ႈပိူဝ်ႈပဵၼ်သဵင်ပွတ်းၼၼ်ႉၶႃႈၼေႃႈ။ သရႃႉဢေ ၼႆၶႃႈၼေႃႈ။ ၼႆႉမႃး သရႃႉဢေ ၼႆၶႃႈၼေႃႈ။ သရႃႉဢေၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႉဢေ ၼႆၶႃႈ။ ၵမ်းၼႆႉၵေႃႈ သရႃႉဢႄ ၼႆၶႃႈၼေႃႈ။ သရႃႉဢႄၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶိတ်ႇ ဢႄ ဢၼ်ၼႆႉပဵၼ်သရႃႉဢႄ ၼႆၶႃႈၼေႃႈ။ သရႃႉဢႄၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႉဢႄ ၼႆၶႃႈ။ သရႃႉဢႄ။ ရႃႇဢူဝ်ႇ ၼႆၶႃႈၼေႃႈ၊ ဢူဝ်ႇ ၼႆၶႃႈ။ သရႃႇဢူဝ်ႇၼႆႉ တႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မၼ်းတေၸပ်းတီႈၼႆႈၶႃႈ။ ယဝ်ႉၵေႃႈ ၶိတ်ႇ ယဝ်ႉၵေႃႈ မီးတူဝ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉတႄႉ ၶဝ်ႁွင်ႉဝႃႈ ဢူဝ်ႇ ၼႆၶႃႈ။ သရႃႇဢူဝ်ႇ ၼႆၵေႃႈ ၶိုၼ်ႈၵႂႃႇၸိူင်ႉၼႆၶႃႈၼေႃႈ။ ဢူဝ်ႇ ၼႆၶႃႈ။ သရႃႇဢူဝ်ႇ သရႃႇဢူဝ်ႇ ယဝ်ႉၵေႃႈ ၵမ်းၼႆႉမႃး သရႃႇဢေႃႇ ၼႆၶႃႈၼေႃႈ။ သရႃႇဢေႃႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးၸိူင်ႉၼႆၶႃႈ။ ယဝ်ႉၵေႃႈ ၵႂႃႇၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်သရႃႇဢေႃႇ ၼႆၶႃႈၼေႃႈ။ သရႃႇဢေႃႇ ၼႆႉၵေႃႈ ပေႃးယၢပ်ႇၶႃႈၼေႃႈ။ သရႃႇဢေႃႇၵေႃႈ ဢဝ်ဢေႃးဢၢင်ႇမႃးသႂ်ႇၵေႃႈ ယဝ်ႉၶႃႈၼေႃႈ။ သရႃႇဢေႃႇ ၼႆႉၶႃႈ။ ဢၼ်ၼၼ်ႉၼႆႉ မၼ်းပႆႇမီးတူဝ်မီးလိၵ်ႈမႃးသႂ်ႇၸွမ်းၼႆၼႆႉ မၼ်းၵေႃႈတေၶႂ်ႈၵၢင်ႈဢိတ်းၼိုင်ႈၼႆၶႃႈၼေႃႈ။ ပေႃးတူဝ်မီးလိၵ်ႈမႃးသႂ်ႇ တေဢွၵ်ႇသဵင်မႃးၵမ်းလဵဝ်ၼႆၶႃႈၼေႃႈ။ ႁဝ်းပေႃးဝႃႈၶႂ်ႈႁဵၼ်းသရႃႇမၼ်းယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၶႂ်ႈႁဵၼ်းဝၼ်ႇၼယုၵ်ႉ တူၼ်းသဵင်ယဝ်ႉၵႂႃႇယဝ်ႉ ထႅင်ႈယဝ်ႉၼႆၵေႃႈ ႁဝ်းၶႃႈတေမႃးဢဝ်တူဝ်မီးလိၵ်ႈယဝ်ႉၵေႃႈ သရႃႇဝႃႈ ဝၼ်ႇၼယုၵ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ တူၼ်းသဵင် မႃးသႂ်ႇလေႃးၵၼ် ႁႂ်ႈမၼ်းဢွၵ်ႇသဵင်လႆႈ ၼၼ်ႉၶႃႈၼေႃႈ။ သရႃႇဢေႃႇ ယဝ်ႉၵႂႃႇယဝ်ႉၵေႃႈ ၵမ်းၼႆႉမႃး သရႃႇဢိူဝ်ႇ ၼႆၶႃႈၼေႃႈ။ သရႃႇဢိူဝ်ႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၸိူင်ႉၼႆ ယဝ်ႉၵေႃႈ သႂ်ႇၸိူင်ႉၼႆၶႃႈၼေႃႈ။ သရႃႇဢိူဝ်ႇ ၼႆၶႃႈ။ သရႃႇဢိူဝ်ႇ ၼႆၵေႃႈ ဢၼ်ၼႆႉပဵၼ်သဵင်မဝ်ၶႃႈၼႃႇ။ တေမီးထႅင်ႈသဵင်ၼၵ်းၶႃႈၼေႃႈ။ ၵမ်းၶႃႈ ၵမ်းပွင်ၵႂႃႇထိုင်ၶႃႈ ၵႆႉလၢတ်ႈၼႄၶႃႈၼေႃႈ။ သရႃႇဢိူဝ်ႇ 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 ယဝ်ႉၵေႃႈ သရႃႇဢေႇ ၼႆၶႃႈၼေႃႈ။ သရႃႇဢေႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈၸိူင်ႉၼႆၶႃႈ သရႃႇဢေႇၶႃႈ။ မႂ်းၵေႃႈ တႅမ်ႈမႃး သရႃႇဢေႇ ၼႆၶႃႈၼေႃႈ။ ၶေႃႈမၼ်းၶႃႈၼေႃႈ ၶႃႈယူႇၸမ် ၶူင်ႁိူဝ်းမိၼ်ၼႆၶႃႈၼေႃႈ ၵႂၢင်ႈႁိူဝ်းမိၼ် ၶူင်ႁိူဝ်းမိၼ်လႄႈ ၼႆ သဵင်လင်ဢိတ်းၼိုင်ႈၼႆၶႃႈ။ သရႃႇဢေႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႇဢေႇ ၼႆၵေႃႈ တႅမ်ႈၸိူင်ႉၼႆၶႃႈ။ သရႃႇဢေႇ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈယူႇၸမ် တေႃႈလဵဝ် ပိူၼ်ႈမႃးႁဵတ်းၵေႃႇသၢင်ႈၼႆၶႃႈၼေႃႈ တီႈႁိမ်းၶႃႈယူႇၼႆႉ ၼႆၶႃႈၼေႃႈ။ မၼ်းၵေႃႈတေမီးသဵင်တူင်ႈတူင်ႈတၢင်ႈတၢင်ႈ ဢိတ်းၼိုင်ႈ ၼႆၶႃႈၼေႃႈ။ ၶႂၢမ်းမၼ်းၶႃႈၼေႃႈ ၶႃႈသမ်ႉဢတ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ သဵင်တေၶဝ်ႈမႃးၸွမ်းၼႆၶႃႈၼေႃႈ။ ၶႂၢမ်းမၼ်းၶႃႈၼေႃႈ မၢင်ပွၵ်ႈၵေႃႈ မီးပႃးသဵင်ၼွၵ်ႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်သရႃႇဢေႇ ၼႆၶႃႈၼေႃႈ။ သရႃႇဢေႇၵေႃႈ တႅမ်ႈၸိူင်ႉၼႆၶႃႈၼေႃႈ ၶိုၼ်ႈမႃးၸိူင်ႉၼႆၶႃႈ ၵေႃႈပဵၼ်သရႃႇဢေႇ ၼႆၶႃႈၼေႃႈ။ ၶႃႈတေၽႅတ်ႈပႅတ်ႈၵမ်းၼိုင်ႈၶႃႈၼေႃႈ ၵူႈပီႈၼွင်ႉၶႃႈ တႃလၢႆးၼႆၶႃႈ။ သရႃႇဢေႇ ယဝ်ႉၵေႃႈ ယဝ်ႉ ၵမ်းၼႆႉၵေႃႈ မႃးသရႃႇဢိူဝ်ႇ ဢိူဝ်ႇ ၼႆၶႃႈ ပဵၼ်သဵင်ၼၵ်းၶႃႈၼေႃႈ။ ၸိူင်ႉၶႃႈဝႃႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ တႅမ်ႈၸိူင်ႉၼႆ ဢၼ်ၼႆႉပဵၼ်ၸႂ်ၶႃႈၼေႃႈ။ ၶီႇတၢင်းတႂ်ႈ ၶိုၼ်ႈၵႂႃႇၼႆၶႃႈ ၶူင်ႉၶိုၼ်ႈ ယဝ်ႉၵေႃႈ ၶိုၼ်ႈၵႂႃႇ ၶိုၼ်ႈၵႂႃႇၸိူင်ႉၼႆ ယဝ်ႉၵေႃႈ ၵႂႃႇ ယဝ်ႉၵေႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႇဢိူဝ်ႇ ၼႆၶႃႈၼေႃႈ။ သရႃႇဢိူဝ်ႇ ၼႆၶႃႈ။ ပေႃးဢမ်ႇႁၢင်ႈလီၵေႃႈ ၶႂၢင်းဝၼ်းၼႆႉၶႃႈၼေႃႈ။ သရႃႇဢိူဝ်ႇ ၼႆၶႃႈ။ သရႃႇဢိူဝ်ႇ ၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႇဢိူဝ်ႇ ၼႆၵေႃႈ ဢိူဝ်ႇ သဵင်မၼ်းၼၵ်း ၼႆၶႃႈၼေႃႈ။ သရႃႇဢိူဝ်ႇ ဢၼ်ၼႆႉၵေႃႈ ပဵၼ်သရႃႇဢိူဝ်ႇ ၼႆၶႃႈၼေႃႈ။ မၼ်းတေမီးၸိူင်ႉၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ဢၼ်ပီႈၼွင်ႉၶႃႈ လႆႈႁဵၼ်းတူၺ်းၵႂႃႇမိူဝ်ႈၵႆႈၶႃႈၼႃႇ။ တူဝ်ၼႆႉၶႃႈၼေႃႈ။ တူဝ်ၼႆႉ ယဝ်ႉၵေႃႈ ယဝ်ႉၵေႃႈ မႃးတူဝ်ၼႆႉၶႃႈ။ ဢၼ်ၼႆႉပဵၼ် ဢိူဝ်ႈ၊ ဢၼ်ၼႆႉပဵၼ် ဢိူဝ်ႈ၊ သဵင်ဝၢဝ်ႇဝၢဝ်ႇ ၼႆၶႃႈၼေႃႈ၊ ဢိူဝ်ႈ ၼႆၶႃႈ။ ဢၼ်ၼႆႉပဵၼ် ဢိူဝ်ႈ ၼႆၶႃႈၼေႃႈ။ သဵင်ၼၵ်း ယဝ်ႉၵေႃႈ ဢိူၼ်ႈသဵင်ဝႃႈ ဢိတ်းၼိုင်ႈ ၼႆၶႃႈ။ သရႃႇ ဢိူဝ်ႈ ယဝ်ႉၵေႃႈ ယဝ်ႉၵေႃႈ ၵမ်းၼႆႉ သရႃႇ ဢူဝ်ႈ ၼႆၶႃႈၼေႃႈ။ သရႃႇ ဢူဝ်ႈ ၵေႃႈ ႁဝ်းၵေႃႈ တေတႅမ်ႈၸိူင်ႉၼႆၶႃႈ၊ ဢူဝ်ႈ ၼႆၶႃႈ။ သရႃႇ ဢူဝ်ႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႇ ဢူဝ်ႈ ၼႆၶႃႈ။ သရႃႇ ဢူဝ်ႈ ၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ သရႃႇ ဢူဝ်ႈ ၼႆၵေႃႈ ၶႃႈတႅမ်ႈၸိူင်ႉၼႆၶႃႈၼေႃႈ။ ၼႆႉၼႆၶႃႈ သရႃႇ ဢူဝ်ႈ ဢဝ် ဝေႃးဝႅၼ် မႃးသႂ်ႇၶႃႈၼေႃႈ။ သရႃႇ ဢူဝ်ႈ ၼႆၶႃႈ ႁွင်ႉဝႃႈၸိူင်ႉၼႆၶႃႈၼေႃႈ။ ဢူဝ်ႈ ဢူဝ်ႈ ၼႆၶႃႈၼေႃႈ။ သရႃႇ ဢူဝ်ႈ ယဝ်ႉၵေႃႈ ၵမ်းၼႆႉ သရႃႇ ဢမ်ႇ ၼႆၶႃႈၼေႃႈ။ သရႃႇ ဢမ်ႇၵေႃႈ ဢဝ် ဢေႃးဢၢင်ႇ မႃးသႂ်ႇ ၼႆၶႃႈၼေႃႈ။ ယဝ်ႉၵေႃႈ မီးၸမ်ႈၼိူဝ်ၼႆႉ ၸမ်ႈၼိူဝ်ၼႆႉ ၼႆၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ သရႃႇ ဢမ်ႇ ၼႆၶႃႈ။ သရႃႇ ဢမ်ႇ ယဝ်ႉၵေႃႈ ၵမ်းၼႆႉမႃး သရႃႇ ဢႆ မႆႉမူၼ်း ၼႆၶႃႈ။ ဢၼ်ၼႆႉ ၶဝ်ဝႃႈ သရႃႇ ဢႆ မႆႉမူၼ်း ၼႆၶႃႈၼေႃႈ။ တေလႆႈတႅမ်ႈသိုဝ်ႈသိုဝ်ႈၵၼ်ၼႃႇ။ မႆႉမူၼ်း ၼႆ တႅမ်ႈၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ၶႃႈႁဵတ်းမၼ်းၵိုင်ႇၵိုင်ႇၼႆၼႃႇ။ ၼႆႉၶႃႈ သရႃႇ ဢႆ မႆႉမူၼ်း ၼႆၶႃႈ။ သရႃႇ ဢႆ မႆႉမလၢႆ ၼႆၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈလၢတ်ႈၸိုဝ်ႈပႃး ၼႆၶႃႈၼေႃႈ။ ပေႃးၶႃႈဢၢၼ်ႇၼေႃႈ သရႃႇ ဢႆ မႆႉမလၢႆ ၼႆ တႅမ်ႈၸိူင်ႉၼႆ။ ၼႆႉပဵၼ် သရႃႇ ဢႆ မႆႉမလၢႆ ၼႆၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ ၵမ်းၼႆႉမႃး သရႃႇ ဢဝ် ၼႆၶႃႈၼေႃႈ။ သရႃႇ ဢဝ်ၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သရႃႇ ဢဝ် ၼႆၶႃႈ။ လိုဝ်ႈ ၼႆၵေႃႈ တႅမ်ႈၸိူင်ႉၼႆၶႃႈ။ ၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ မႃးၸိူင်ႉၼႆ။ ၼႆႉၵေႃႈ ပဵၼ် လိုဝ်ႈ လိုဝ်ႈ ၼႆၶႃႈၼေႃႈ။ ဢွၵ်ႇသဵင် ရေႃး ရိူဝ် ၶႃႈ။ ၶႃႈၵေႃႈ ဢမ်ႇၵွမ်ႉတၼ်းၽႅတ်ႈလိၼ်ႉၶႃႈၼေႃႈ။ ဢၼ်ၼႆႉပဵၼ် လိုဝ်ႈ ၼႆၶႃႈၼေႃႈ။ လိုဝ်ႈ ၼႆၶႃႈ။ ၵႆၵႆ ၵႆၵႃႈႁၼ်ၵူၺ်းၶႃႈ ၶဝ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် လိုဝ်ႈ ဢွၵ်ႇသဵင် လေႃးလိင်း ၶႃႈၼေႃႈၼႆႉ လိုဝ်ႈ။ ဢၼ်ၼႆႉပဵၼ် လိုဝ်ႈ ၽႅတ်ႈလိၼ်ႉ ဢၼ်ၼႆႉ ၽႅတ်ႈလိၼ်ႉၶႃႈ။ ယဝ်ႉၵေႃႈ မႃးထႅင်ႈ လိုဝ်ႈ ၼႆၶႃႈၼေႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးၸိူင်ႉၼႆၶႃႈ လိုဝ်ႈ ၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်လွၵ်းလၢႆးတႅမ်ႈ သရႃႇထႆး 32 တူဝ် ၼႆၶႃႈၼေႃႈ။ ပေႃးၼႆယဝ်ႉၵေႃႈ ၶလိပ်ႉတၢင်းၼႃႈ ႁဝ်းၶႃႈတေမႃးလဵပ်ႈႁဵၼ်း ဝၼ်ႇၼယုၵ်ႉ ၼႆၶႃႈၼေႃႈ။ ဝၼ်ႇၼယုၵ်ႉ ၼႆၶႃႈ ဢမ်ႇၸႂ်ႈ ဝၼ်ႇၼယုၵ်ႉ ၶႃႈၼေႃႈ။ ဝၼ်ႇၼယုၵ်ႉ ၼႆၶႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ တူၼ်သဵင် ႁူၵ်းသဵင်။ ၽၢႆႇတႆးၶႃႈၼေႃႈ မီးႁူၵ်းသဵင်။ ထႆးၶဝ်ၵေႃႈ တေမီး သဵင်ဢဵၵ်ႇ သဵင်ထူဝ်း သဵင်တရီး သဵင်သတ်ႉတဝႃႇ သဵင်သႃမၼ်း။ ထႆးၶဝ်ၵေႃႈ မီးယူႇႁႃႈသဵင်ၶႃႈၼေႃႈ တီႈၶဝ်တေမႃးၸႂ်ႉၼႂ်းတူဝ်မႄႈလိၵ်ႈ တႄႇတင်းသရႃႇမၼ်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်လွၵ်းလၢႆးတႅမ်ႈ သရႃႇထႆး 32 တူဝ် ၼႆၶႃႈၼေႃႈ။